မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ မႃးထူပ်းၸွမ်းၶၢဝ်ႇသဵင်သိူဝ်သႅၼ်ႇထႅင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးလၢတ်ႈၼႄ ၶူဝ် 10 ဢၼ် ဢၼ်ယၢဝ်းလိူဝ်သေပိူၼ်ႈ ၼႂ်းၵမ်ႇၽႃႇ ဝႃႈၼႆၶႃႈဢေႃႈ။ ၸွမ်းလူၺ်ႈဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင်မႃး ၵူႈမိူဝ်ႈၵူႈဝၼ်းသေ ႁဵတ်းႁႂ်ႈမီးလွင်ႈလႅၵ်ႈလၢႆႈပႅၵ်ႇပိူင်ႈမႃး ၵူႈမိူဝ်ႈၵူႈဝၼ်း ၵူႈၸူဝ်ႈမူင်း ၵူႈၶၢဝ်းယၢမ်းၼၼ်ႉယဝ်ႉ။ ၵမ်းၼႆႉ ႁဝ်းမႃးတူၺ်း ၶူဝ်ၶၢမ်ႈမႄႈၼမ်ႉလႄႈ ပၢင်ႇလၢႆႇ ဢၼ်ယၢဝ်းလႄႈ ယိင်ႈယႂ်ႇလိူဝ်သေပိူၼ်ႈ ၼႂ်းၵမ်ႇၽႃႇ 10 ဢၼ်ၼၼ်ႉ ၸွမ်းၵၼ်ၶႃႈၼေႃႈ။ ဢၼ်လႆႈထီႉ 10 ပဵၼ် Seven Mile Bridge ႁိုဝ်ႁူႉၸၵ်းၵၼ်ဝႃႈ ပဵၼ်ၶူဝ် 7 မၢႆႇ မီးယူႇၼႂ်းမိူင်းၾလေႃးရီႇတႃႇ ၼႂ်းၸိုင်ႈမိူင်းဢမေႇရိၵႃႇ မီးတၢင်းယၢဝ်းယူႇမွၵ်ႈ 11 လၵ်းၵီႇလူဝ်ႇမႅတ်ႉ ႁိုဝ်မွၵ်ႈ 7 မၢႆႇ။ ၶူဝ် 7 မၢႆႇၼႆႉ တေမီးတၢင်းၸဵင်ႇၸၢၼ်းဝၼ်းဢွၵ်ႇ ၶွင်ၸိုင်ႈမိူင်းဢမေႇရိၵႃႇလႄႈ လုၵ်ႉတီႈၾလေႃးရီႇတႃႇ ၶၢမ်ႈၵႂႃႇတၢင်းသွင်ႉၵႅပ်ႈ ဢၢဝ်ႇပၢင်ႇလၢႆႇမႅၵ်ႉသီႇၵူဝ်ႇ။ ၶူဝ် 7 မၢႆႇၼႆႉ လႆႈထၢႆႇၵိုၵ်းၸွမ်း ၸိူင်းၸိုဝ်ႈသဵင်လင် လၢႆလၢႆၸိူင်းဝႆႉ ၼႆယူႇယဝ်ႉ။ ဢၼ်လႆႈထီႉၵဝ်ႈ ပဵၼ် San Mateo Highway Bridge မီးတၢင်းယၢဝ်းယူႇတီႈ 11.2 လၵ်းၵီႇလူဝ်ႇမႅတ်ႉ မီးယူႇၼႂ်းမိူင်းၶႄႇလီႇၾေႃးၼီး ၼႂ်းၸိုင်ႈမိူင်းဢမေႇရိၵႃႇ။ ဢၼ်လႆႈထီႉပႅတ်ႇ ပဵၼ် Carpathian Bridge မီးတၢင်းယၢဝ်းယူႇတီႈ 12.9 လၵ်းၵီႇလူဝ်ႇမႅတ်ႉ ပိုတ်ႇပဵၼ်တၢင်းၵၢၼ် မိူဝ်ႈဝၼ်းထီႉ 30 လိူၼ် 6 1997။ တင်ႈယူႇၼႂ်းမိူင်းပရုၼ်းသဝိၵ်ႉ ၼႂ်းၸိုင်ႈမိူင်းၶႅၼ်ႇၼႃႇတႃႇ ပဵၼ်ၶူဝ်ဢၼ်တင်ႈယူႇၼႂ်းမႄႈၼမ်ႉလႄႈ မႄႈၼမ်ႉၼၼ်ႉ ယဵၼ်းပဵၼ်ၼမ်ႉၵၢမ်ႈၵႂႃႇၼၼ်ႉယဝ်ႉ။ ဢၼ်လႆႈထီႉၸဵတ်း Leonid Lloyd Bridge မီးတၢင်းယၢဝ်းယူႇတီႈ 13 လၵ်းၵီႇလူဝ်ႇမႅတ်ႉ ပိုတ်ႇၸႂ်ႉပဵၼ်တၢင်းၵၢၼ် မိူဝ်ႈပီ 1974။ မၼ်းတင်ႈယူႇၼႂ်းမိူင်း ရီႇဢူဝ်း တီး ၸႃႇၼေႇရူဝ်ႇ ၼႂ်းမိူင်းပရႃႇၸိဝ်ႇ။ မၼ်းပဵၼ်ၶူဝ်ဢၼ်ယၢဝ်းသေပိူၼ်ႈ လႆႈဢၼ်ထီႉသွင် ၼႂ်းၵမ်ႇၽႃႇ မိူဝ်ႈပီ 1974 တေႃႇထိုင် 1985 ၼၼ်ႉယဝ်ႉ။ ဢၼ်လႆႈထီႉႁူၵ်း Penang Bridge မီးတၢင်းယၢဝ်းယူႇတီႈ 13.5 လၵ်းၵီႇလူဝ်ႇမႅတ်ႉ ပိုတ်ႇၸႂ်ႉပဵၼ်တၢင်းၵၢၼ် မိူဝ်ႈပီ 1985 မီးယူႇၼႂ်းမိူင်းမလေးသျႃး။ ၶူဝ်ပီႇၼၢင်ႇၼႆႉ ပဵၼ်ၶူဝ်ဢၼ်ၵႆႇၶၢမ်ႈၵႂႃႇၸူးၵုၼ်ပီႇၼၢင်ႇၼၼ်ႉယဝ်ႉ။ ၶူဝ်ပီႇၼၢင်ႇၼႆႉ ပဵၼ်ၶူဝ်ဢၼ်ယၢဝ်းသေပိူၼ်ႈ လႆႈဢၼ်ထီႉႁႃႈ ၼႂ်းၵုၼ်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ။ ဢၼ်လႆႈထီႉႁႃႈ ပဵၼ်ၶူဝ် Vasco da Gama Bridge မီးတၢင်းယၢဝ်းယူႇတီႈ 17 လၵ်းၵီႇလူဝ်ႇမႅတ်ႉ ပိုတ်ႇၸႂ်ႉပဵၼ်တၢင်းၵၢၼ် မိူဝ်ႈပီ 1998 တင်ႈယူႇၼႂ်းမိူင်းပေႃးတူႉၵဵတ်ႉ ပဵၼ်ၶူဝ်ဢၼ်ယၢဝ်းသေပိူၼ်ႈ ၼႂ်းၵုၼ်ယူးရူပ်ႉလႄႈ ပဵၼ်ၶူဝ်ယၢဝ်းဢၼ်သေပိူၼ်ႈ ၼႂ်းၵမ်ႇၽႃႇ လႆႈဢၼ်ထီႉႁႃႈၼၼ်ႉယဝ်ႉ။ ဢၼ်လႆႈထီႉသီႇ ပဵၼ် Chesapeake Bay Bridge မီးတၢင်းယၢဝ်းယူႇတီႈ 7 လၵ်းၵီႇလူဝ်ႇမႅတ်ႉ ပိုတ်ႇၸႂ်ႉပဵၼ်တၢင်းၵၢၼ် မိူဝ်ႈပီ 1952 မီးယူႇၼႂ်းမိူင်းမႄႇရီႇလႅၼ်ႇ ၼႂ်းၸိုင်ႈမိူင်းႁူမ်ႈတုမ်ဢမေႇရိၵႃႇ။ ၵူၺ်းၵႃႈ ပေႃးမႃးတႅၵ်ႈၵၼ်တူၺ်း ၶူဝ်ၸိူဝ်းဢၼ်လၢတ်ႈမႃးၸိူဝ်းၼၼ်ႉ ပေႃးဝႃႈၼႆၸိုင် ပဵၼ်ၶူဝ်ဢၼ်ပွတ်းလိူဝ်ၶဝ်တႄႉတႄႉလႄႈ ၵူၺ်းၵႃႈ ၼႂ်းၽိုၼ်ဢိင်ၶေႃႈမုၼ်း မွၵ်ႇလၢတ်ႈၼႄမႃး ပဵၼ်ၶူဝ်ဢၼ်လႆႈတီႈယူႇဝႆႉ ဢၼ်ထီႉသီႇ ၼႂ်းၵမ်ႇၽႃႇၼၼ်ႉယဝ်ႉ။ ဢၼ်လႆႈထီႉသၢမ် ပဵၼ် King Fahd Causeway မီးတၢင်းယၢဝ်းယူႇတီႈ 28 လၵ်းၵီႇလူဝ်ႇမႅတ်ႉ မီးတၢင်းၵႂၢင်ႈယူႇတီႈ 23 မႅတ်ႉ မီးလဵၼ်းသၢႆသီႇသၢႆ ပိုတ်ႇၸႂ်ႉပဵၼ်တၢင်းၵၢၼ် မိူဝ်ႈပီ 1986 မီးယူႇၼႂ်းမိူင်းၵေႃးပႃႇ ၼႂ်းၸိုင်ႈမိူင်းသႃႇဢူႇတီႇဢႃႇရႅပ်ႉပီႇ မီးယူႇၼႂ်းၵႄႈမိူင်းသႃႇဢူႇတီႇဢႃႇရႅပ်ႉပီႇ လႄႈတင်းမိူင်းပႃႇရဵၼ်းၼၼ်ႉယဝ်ႉ။ ဢၼ်လႆႈထီႉသွင် ပဵၼ် Tung Hai Bridge ႁိုဝ် ၶူဝ်တူင်းႁႆႇ မီးတၢင်းယၢဝ်းယူႇတီႈ 32.5 လၵ်းၵီႇလူဝ်ႇမႅတ်ႉ ပိုတ်ႇၸႂ်ႉပဵၼ်တၢင်းၵၢၼ် မိူဝ်ႈပီ 2005။ မီးၼႂ်းမိူင်းသျၢင်ႇႁၢႆး ၼႂ်းမိူင်းၶႄႇၽႅၼ်ႇလိၼ်ယႂ်ႇလႄႈ ၵၢႆၶၢမ်ႈၵႂႃႇၸူးတႃႈႁိူဝ်းၼမ်ႉလိုၵ်ႉယၢင်သၢၼ်း ဢၼ်မီးၼႂ်းၵႄႈၵၢင်ပၢင်ႇလၢႆႇၼၼ်ႉၼႆဢေႃႈ။ ဢၼ်လႆႈထီႉၼိုင်ႈ ပဵၼ်လဵၵ်းၽူၼ်းသလဵင်းပရိတ်ႉ ပဵၼ်ၶူဝ်ဢၼ်ၵၢႆၶၢမ်ႈၼွင်မႄႈၼမ်ႉယႂ်ႇ ၽူၼ်းသလဵင်း ဢၼ်မီးၼႂ်းမိူင်းလူၺ်ႇသီႇၼႃႇ ၼႂ်းၸိုင်ႈမိူင်းႁူမ်ႈတုမ်ဢမေႇရိၵၢၼ်ႇ မီးတၢင်းယၢဝ်းယူႇတီႈ 38.42 လၵ်းၵီႇလူဝ်ႇမႅတ်ႉ။ ပိုတ်ႇၸႂ်ႉပဵၼ်တၢင်းၵၢၼ် မိူဝ်ႈပီ 1956။ ၶူဝ်ဢၼ်ၼႆႉ တေမီးသွင်ဢၼ်လႄႈ တေလႆႈဝႃႈပဵၼ်ၶူဝ်ၵူႈဢၼ်ယၢဝ်းလိူဝ်သေပိူၼ်ႈ ၼႂ်းၵမ်ႇၽႃႇ ဝႃႈၼႆၶႃႈယဝ်ႉ။ ၼႂ်းဢမ်ႇႁိုင်သင်ပူၼ်ႉမႃးၼႆႉ မိူင်းၶႄႇၽႅၼ်ႇလိၼ်ယႂ်ႇၵေႃႈ လႆႈပိုတ်ႇၶူဝ်မႂ်ႇ ပဵၼ်ၶူဝ်ႁွင်ႇၵွင်ႇ မႃႇၵၢဝ်ႇ ၸူႇႁၢႆႇၼၼ်ႉၶႃႈယဝ်ႉ။ ၶူဝ်ၼႆႉမီးတၢင်းယၢဝ်းယူႇတီႈ 55 လၵ်းၵီႇလူဝ်ႇမႅတ်ႉ။ မီးပႃးၶူဝ်ဢၼ်လင်ၶဝ်ႈၵႂႃႇတႂ်ႈၼမ်ႉ တၢင်းယၢဝ်း 6.7 လၵ်းၵီႇလူဝ်ႇမႅတ်ႉလႄႈ တၢင်းလိုၵ်ႉမၼ်းတေမီးယူႇ 44.5 မႅတ်ႉၼႆၶႃႈဢေႃႈ။ ယွၼ်ႉသင်လႄႈ ၶဝ်ႁဵတ်းၶူဝ်လင်ၶဝ်ႈၵႂႃႇတႂ်ႈၼမ်ႉၸွမ်း ပေႃးဝႃႈၼႆၸိုင် ၶဝ်တေဝႆႉတွၼ်ႈတႃႇႁိူဝ်းၸိူဝ်းတၢင်ႇၶူဝ်းၶွင် လႅၼ်ႈၼိူဝ်ၼမ်ႉ ၵႂႃႇၵႂႃႇမႃးမႃးလႆႈၼႆၶႃႈယဝ်ႉ။ ၶူဝ်ႁွင်ႇၵွင်ႇ မႃႇၵၢဝ်ႇ ၸူႇႁၢႆႇၼႆႉ တေတင်ႈယူႇၼႂ်းသၢမ်လႅင်ႇၸဵင်ႇ မႄႈၼမ်ႉၸူႇၸဵင်လႄႈ တွၼ်ႈတႃႇတေပဵၼ်မႃး ၶူဝ်ႁွင်ႇၵွင်ႇ မႃႇၵၢဝ်ႇ ၸူႇႁၢႆႇၼႆႉ လႆႈၸႂ်ႉၶၢဝ်းယၢမ်းၵၢၼ်ဝၢင်းၽႅၼ် 6 ပီလႄႈ ၶၢဝ်းယၢမ်းၵၢၼ်ၵေႃႇသၢင်ႈ 8 ပီၼႆၶႃႈဢေႃႈ။ ၼႆႉၵေႃႈပဵၼ်ၶူဝ်ဢၼ်ၶိုၼ်ႈမႃးတႅၼ်း ဢၼ်ယၢဝ်းလိူဝ်သေပိူၼ်ႈ ၼႂ်းၵမ်ႇၽႃႇၼႆၶႃႈယဝ်ႉ။ ပီႈၼွင်ႉႁဝ်းၶဝ်ၶႃႈ ၸိူဝ်းဢၼ်လၢတ်ႈမႃးၸိူဝ်းၼႆႉၵေႃႈ ပဵၼ်ၶူဝ်ၶၢမ်ႈမႄႈၼမ်ႉ 10 ဢၼ် ဢၼ်ယၢဝ်းလိူဝ်သေပိူၼ်ႈ ၼႂ်းၵမ်ႇၽႃႇ ဝႃႈၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ်ၶႃႈ သင်ဝႃႈလၢတ်ႈၵႂႃႇ မီးတီႈၽိတ်းပိူင်ႈ ဢမ်ႇမႅၼ်ႈၸွမ်းၼႆၵေႃႈ ၶႃႈႁဝ်းသိင်သိုဝ်ႈသႅၼ်ႇ ယွမ်းၼွမ်းယႂ်ႇၼမ်ယူႇၶႃႈ။ ပီႈၼွင်ႉႁဝ်းၶဝ်ၶႃႈ သင်ဝႃႈလႆႈၸႂ်တၢင်းႁူႉ ပိတ်းပွတ်းဢိတ်းဢွတ်း ပေႃးၼႆၸိုင် ယႃႇပေလိုမ်း တဵၵ်းတိတ်းတၢမ်းလႄႈ တဵၵ်းသပ်ႉသၶရၢႆႉလႄႈ တဵၵ်းထုၵ်ႇၸႂ်ပၼ်ၶႃႈႁဝ်းသေၵမ်းၶႃႈ။ မႂ်ႇသုင်ၶႃႈ။